မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းယၢမ်းၵၢင်ၶမ်ႈ ဝၼ်းထီႉ 23 လိူၼ်ၸုၼ်ႇ ပီ 2022 လိူၼ် 7 လွင်ႈ 10 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၽတ်းၼႆၶႃႈလႄႈ တေဢဝ်တင်းသွင်ႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ယွၼ်ႉလုၵ်ႈၼွင်ႉဢဝ်ၵွင်ႈလၢၼ်ႇလုတ်ႈၺႃးလႄႈ ၸဝ်ႈႁၼ်တၼ်းဢွင်ႇ ၽူႈၶၢၼ်ပၢၵ်ႇ SSPP လူႉသဵင်ႈ။ ၸဝ်ႈႁၼ်တၼ်းဢွင်ႇ ႁွင်ႉၸဝ်ႈၸၢႆးၸၢႆး ၵေႃႉဢၼ်ပဵၼ်ၽူႈၼမ်းၼႂ်းလႄႈ ၽူႈၶၢၼ်ပၢၵ်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 22 လိူၼ်ၸုၼ်ႇ ပီ 2022 ယၢမ်းၵၢင်ၶမ်ႈ 22 မူင်း ၼႂ်းၸႄႈဝဵင်းလႃႈသဵဝ်ႈၼႆယဝ်ႉ။ ၵမ်ႈၽွင်ႈၵေႃႈလၢတ်ႈဝႃႈ ၸဝ်ႈတၼ်းဢွင်ႇၼႆႉ လုၵ်ႈၼွင်ႉမၼ်းၸဝ်ႈ ဢဝ်ၵွင်ႈလၢၼ်ႇလုတ်ႈတိူဝ်ႉသႂ်ႇၺႃးလႄႈ လႆႈလူႉသဵင်ႈၵႂႃႇ တီႈႁိမ်းဝၢၼ်ႈၼမ်ႉလုၵ်း ဢိူင်ႇပုင်းထုၼ် တီႈဢၼ်ၸမ်ၵၼ်တင်းဝၢၼ်ႈၼွင်ၵႂၢႆး ဢိူင်ႇၼွင်မွၼ် ၸႄႈဝဵင်းလႃႈသဵဝ်ႈ ၽွင်းတိုၵ်ႉတေၵႂႃႇတူၺ်းႁူင်းၾႆးၾႃႉ တီႈမၢၼ်ႈသၢင်းသေ ၶၢပ်ႈတူဝ်တၢႆမၼ်းၸဝ်ႈၼၼ်ႉ လႆႈဢဝ်ပွၵ်ႈမိူဝ်းတီႈဝၢၼ်ႈႁႆးတင်းၶိုၼ်း ဝႃႈၼႆဢေႃႈ။ လုၵ်ႈၼွင်ႉမၼ်းၸဝ်ႈ ဢၼ်ဢဝ်ၵွင်ႈလၢၼ်ႇလုတ်ႈၼၼ်ႉတႄႉ လႆႈဢဝ်ၵုမ်းၶင်ဝႆႉတီႈဝၢၼ်ႈႁႆးယဝ်ႉ ဝႃႈၼႆ။ ၶၢပ်ႈတူဝ်တၢႆ ၸဝ်ႈႁၼ်တၼ်းဢွင်ႇၼႆႉ လႆႈလုမ်းလႃးဝႆႉတီႈဝၢၼ်ႈႁႆးသေ တေပူၼ်ႉၶၢပ်ႈတူဝ် မိူဝ်ႈၽုၵ်ႈ ဝၼ်းထီႉ 24 လိူၼ်ၸုၼ်ႇ ပီ 2022 ၼႆယဝ်ႉ။ လွင်ႈဢၼ်ၸဝ်ႈႁၼ်တၼ်းဢွင်ႇ လႆႈလူႉသဵင်ႈၵႂႃႇၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ငိၼ်းတၢမ်ႇၼွႆႉမွင်ၸႂ်ၸွမ်း ၵူၼ်းၼႂ်းၼႃႈႁိူၼ်းမၼ်းၸၢႆးယူႇမိူၼ်ၵၼ်ၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉသွင် ႁဝ်းပၢႆႈ ႁဝ်းၽၼ် ႁဝ်းယၢၼ် ႁဝ်းသုမ်း။ တႆးႁဝ်းၼင်ႇၵၼ် မီးၸႂ်ၶႂ်ႈပႄႉပုၼ်ႈၵၼ် ႁိမ်ၼႃႈတီႈၵၼ် တႃႇယူႇၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းငိုၼ်း ၼႂ်းၸိုင်ႈတႆးၵႂႃႇ ၵမ်းလိုၼ်းမႃးသမ်ႉ တိုၵ်းတေႃးၵၼ်ၵႂႃႇမႃး ဢဝ်လုၵ်ႈၼွင်ႉပွင်ပၢႆၶဝ် လူႇၼိူဝ်ႉလိူတ်ႈၵႂႃႇတင်းၼမ်။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းမိူင်းႁဝ်းလႆႈပၢႆႈၽေး ယွၼ်ႉပၢင်တိုၵ်းတႆး၊ ၵူၼ်းမိူင်းႁဝ်း လႆႈလူႉႁၢႆတၢႆၵႂႃႇ ၼႂ်းၵႄႈပၢင်တိုၵ်းတႆးတေႃႇတႆး။ ပၢင်တိုၵ်းတႆးတင်းမၢၼ်ႈ၊ ပၢင်တိုၵ်းတႆးတင်းၸၢဝ်းၶိူဝ်း၊ ပၢင်တိုၵ်းၸၢဝ်းၶိူဝ်းၼင်ႇၵၼ် ၸိူဝ်းၼႆႉတင်းၼမ်။ ၵူၼ်းမိူင်းႁဝ်းလႆႈပႅတ်ႈႁိူၼ်းယေး ၶၢႆႉဝၢၼ်ႈၶၢႆႉသူၼ် ၵႂႃႇယူႇၸွမ်းတၢင်ႇတီႈသီႇလႅၼ်ၼႂ်းမိူင်းလႄႈ ပၢႆႈၵႂႃႇမိူင်းၶႄႇ မိူင်းထႆး မိူင်းမၢၼ်ႈသေ ႁဵတ်းႁႂ်ႈဝၢၼ်ႈႁမ်းမိူင်းႁမ်းၵႂႃႇပႅတ်ႈမီးတင်းၼမ်။ ယၢမ်းမိူဝ်ႈလဵဝ် ၵၢၼ်မိူင်းႁူမ်ႈတုမ် တိုၵ်ႉတၢၼ်ႇဝႆႉ တႄႇၸဵမ်မိူဝ်ႈသိုၵ်းမၢၼ်ႈသိမ်းဢႃႇၼႃႇ ၼႂ်းပီ 1962 လႄႈ ပီ 2021 မႃး ၼႂ်းၵႄႈၵၢင် ၵၢၼ်မိူင်းႁူမ်ႈတုမ်မၢၼ်ႈၼႆႉ တႄႇၸဵမ်ဢဝ်လွတ်ႈလႅဝ်းၵွၼ်းၶေႃတႂ်ႈဢင်းၵိတ်ႉ ၸွမ်းၵၼ်မႃး။ ၵူၼ်းမိူင်းႁဝ်းထုၵ်ႇၶႃႈႁႅမ်တၢႆ ၵၢၼ်ႉၸၢၼ်လူလၢႆလႄႈ လိုပ်ႈႁေႃႈပႅတ်ႈ မိူၼ်ဝူဝ်းမိူၼ်ၵႂၢႆး။ ဝၼ်းႁၢင်ႈႁၢႆႉၸႃႉလိူဝ်ပိူၼ်ႈတႄႉ ပဵၼ်ဝၼ်းဢၼ်သိုၵ်းမၢၼ်ႈၶႃႈႁႅမ်ဢဝ်တၢႆ ၵူၼ်းမိူင်းတႆး ဢၼ်ဢမ်ႇမီးတၢင်းၽိတ်းသင် ယွၼ်ႉလွင်ႈမိူၵ်ႈမႂ်ႈ ၸဝ်ႈဢမ်ႇၼၢတ်ႈ ဢၼ်ဢမ်ႇမီးၸႂ်ထမ်းတြႃး ဝူၼ်ႉႁဵတ်း တင်ႈၸႂ်တႃႇပႄႉပုၼ်ႈ တင်ႈၸႂ်ၽဵဝ်ႈမူၺ်ႉၶိူဝ်းၵူၼ်း ႁဵတ်းႁၢႆႉၸႃႉတေႃႇၵူၼ်းမိူင်းတႆး ၶႃႈႁႅမ်ဢဝ်တၢႆ လူလၢႆၵၢၼ်ႉၸၢၼ် ဢဝ်ဢမ်ႇၼၢတ်ႈၼႂ်းၵမ်မိုဝ်းၸဝ်ႈၵဝ်ႇမီးၼၼ်ႉသေ ထၢင်ႇႁၢင်ႈၶီႇၼဵၵ်းတဵၵ်းတဵင်လႄႈ ႁဵတ်းလွင်ႈမိူၵ်ႈမႂ်ႈတေႃႇၵူၼ်းမိူင်းတႆးႁဝ်း ၸဵမ်မိူဝ်ႈပီ 1962 မႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉယဝ်ႉ။ ၼႂ်းဝၼ်းထီႉ 16 လိူၼ်ၸုၼ်ႇ ပီ 1997 ၼၼ်ႉ ပဵၼ်ဝၼ်းလဵဝ်ၵူၺ်း သိုၵ်းမၢၼ်ႈႁႅမ်တၢႆပႅတ်ႈၵူၼ်းမိူင်းတႆး 56 ၵေႃႉ ၼႂ်းၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း။ သိုၵ်းမၢၼ်ႈတပ်ႉ ၶလယ 246 ၶႃႈႁႅမ်ဢဝ်တၢႆၵူၼ်းမိူင်း 29 ၵေႃႉ တီႈဝၢၼ်ႈသၢႆးၶၢဝ်လႄႈ သိုၵ်းမၢၼ်ႈတပ်ႉ ၶမယ 513 ၶႃႈႁႅမ်ၵူၼ်းဝၢၼ်ႈ 27 ၵေႃႉ တီႈတၢတ်ႇၾႃႉႁူဝ်ႈ ၼမ်ႉပၢင်လႄႈ ႁေႃႈလိုပ်ႈၵူၼ်းမိူင်းတႆး ဢွၵ်ႇဝၢၼ်ႈဢွၵ်ႇမိူင်း ၼင်ႇဝူဝ်းၼင်ႇၵႂၢႆး ႁႂ်ႈၶၢႆႉၵႂႃႇသွၼ်ႈယူႇတၢင်ႇတီႈတၢင်ႇလႅၼ်။ ထိုင်မႃးပီ 1996 ထိုင် 1998 ပူၼ်ႉမႃးၼၼ်ႉ သိုၵ်းမၢၼ်ႈပိုတ်ႇၼႃႈသိုၵ်းတေႃႇၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉယူႇၶိူဝ်းၶိူဝ်းယႂ်းယႂ်းလႄႈ ၽၢႆႇသိုၵ်းမၢၼ်ႈဢမ်ႇဢဝ်ပေႉလႆႈၸုမ်းယိပ်းၵွင်ႈၵၢင်ႇၸိူဝ်းလုၵ်ႉၽိုၼ်ႉလႆႈလႄႈ ဢဝ်ၸႂ်တေႃးသမႃႇၼႃႉ ဢမ်ႇပေႉမေႃႈပေႃႉၵၢၵ်ႇ ဢဝ်ၵူၼ်းမိူင်းႁဵတ်းယိူဝ်ႇ ၶႃႈႁႅမ်တၢႆပႅတ်ႈ ၵူၼ်းဝၢၼ်ႈမိူင်းတႆး ပဵၼ်ၵေႃပဵၼ်ၵွင် မိူၼ်ပိူၼ်ႈဝႃႈလဵၼ်ႈၼၼ်ႉယဝ်ႉ။ ယင်းဢမ်ႇၵႃး ၶဝ်ႈၼႂ်းၽႅၼ်ၵၢၼ်သိုၵ်းမၢၼ်ႈ ဢၼ်ဝႃႈထူၺ်ႈႁၢၵ်ႈထွၼ်ႁူဝ် ၽဵဝ်ႈမူၺ်ႉၶိူဝ်းၵူၼ်းမိူင်းတႆး ၸုတ်ႇၽဝ်ဝၢၼ်ႈ ၽဝ်ႁိူၼ်း ၽဝ်ဝဵင်း ၽဝ်ၶူဝ်းၶွင်ၵူၼ်းမိူင်း ၽဝ်ပႅတ်ႈတူဝ်ၵူၼ်းတႆးမူၺ်ႉႁၢႆ ၸွတ်ႇတူဝ်ႈပိုၼ်ႉတီႈၼႂ်းမိူင်းတႆးပွတ်းၸၢၼ်း ၼႂ်း 15 ၸႄႈဝဵင်း ႁူဝ်ၵူၼ်းၼႂ်းမိူင်းတႆး ၼပ်ႉသႅၼ်လႆႈပၢႆႈ ဢိုပ်းၶဝ်ႈဢိုပ်းတၢင်းၵိၼ် ႁမ်ႉတီႈယူႇတၼ်းသဝ်း တီႈႁႃၵိၼ်လႄႈ ၵွတ်ႇၽၼ်ၶၼ်ၸႂ်ၼႆယဝ်ႉ။ ၵူၼ်းမိူင်းတႆးၸိူဝ်းလႆႈထုၵ်ႇၶႃႈတၢႆၼၼ်ႉ တဵတ်ႇသီႇယဵၼ်ၵႂႃႇယဝ်ႉလၢႆ ဢမ်ႇမီးၸုမ်းသိုၵ်းမၢၼ်ႈဢၼ်ၶႃႈႁႅမ်တၢႆၵူၼ်းမိူင်းၸိူဝ်းၼၼ်ႉ ထုၵ်ႇဢဝ်တၢင်းၽိတ်းပၼ်တၢမ်ႇသင်။ တေႃႇထိုင်မႃး ပၢၼ်လူင်ပွင်ၸိုင်ႈတဵင်းသဵင်ႇလႄႈ ပၢၼ် NLD သူပ်းတႄႉဝႃႈ တီႇမူဝ်ႇၶရေႇသီႇၵူၺ်း ၽူႈမီးဢႃႇၼႃႇၶဝ် ဢမ်ႇတူၵ်းလၢတ်ႈၶၢႆၶိူဝ်း တုၵ်းယွၼ်းယိုၼ်ႈဢဝ်လွင်ႈပၼ်တၢမ်ႇ လွင်ႈသိုၵ်းမၢၼ်ႈႁဵတ်းႁၢႆႉၸႃႉတေႃႇၵူၼ်းမိူင်းတႆးလႄႈ လႆႈၶႃႈႁႅမ်ဢဝ်တၢႆၵူၼ်းမိူင်းတႆး ၼၢင်းယိင်းၸိူဝ်းထုၵ်ႇၵၢၼ်ႉၸၢၼ်လူလၢႆ 600 ၵေႃႉပၢႆ။ ၸူဝ်ႈၶၢဝ်းတၢင်းသိုၵ်းမၢၼ်ႈပိုတ်ႇၼႃႈသိုၵ်းၸူးၸုမ်းယိပ်းၵွင်ႈၵၢင်ႇ ၼႂ်းပီ 1996 ထိုင် 1998 လႄႈ တေႃႇထိုင်မႃးဝၼ်းမိူဝ်ႈၼႆႉ ယဝ်ႉလွၵ်ႇယဝ်ႉလၢႆ ၵူၼ်းမိူင်းလႆႈပၢႆႈ 400,000 ပၢႆသေ လူႉႁၢႆတၢႆ သုမ်းတိူၵ်ႈႁႆႈလွၵ်းၼႃး ၶူဝ်းသူၼ်လႄႈသၢႆၸႂ် လႆႈႁၢမ်းတီႈယူႇတၼ်းသဝ်း မူႇပီႈၸုမ်းၼွင်ႉ တႅၵ်ႇယၢႆႈၽၢတ်ႇၽႄၵၼ်ၵႂႃႇၵေႃႉတီႈၵေႃႉတၢင်း။ ထိုင်မႃးငဝ်းလၢႆးဝၼ်းမိူဝ်ႈၼႆႉ ၵူၼ်းမိူင်းတႆးႁဝ်းသမ်ႉ ၺႃးပၢင်တိုၵ်းတႆးတေႃႇတႆးသေ ပဵၼ်ၼမ်ႉႁူၼမ်ႉတႃၵႄႈပၢင်တိုၵ်း။ ၸိူဝ်းမီးပီႈၼွင်ႉၼႂ်းဝဵင်းၵေႃႈ ပၢႆႈၶဝ်ႈဝဵင်း၊ ၸိူဝ်းဢမ်ႇမီးပီႈၼွင်ႉဝႆႉၼႂ်းဝဵင်းၵေႃႈ ပၢႆႈၶဝ်ႈထိူၼ်ႇၵႂႃႇ ပၢႆႈႁႂ်ႈပူၼ်ႉပၢင်တိုၵ်းလႄႈ တႂ်ႈမိုဝ်းသိုၵ်းမၢၼ်ႈ ဢၼ်ၸွမ်းၶႃႈၸွမ်းႁႅမ်။ ၸိူဝ်းၶႅၼ်းၸႂ်လွင်ႈငိုၼ်းတွင်းၵေႃႈ ပၢႆႈႁွတ်ႈထိုင်မိူင်းထႆး မိူင်းၶႄႇ မိူင်းမၢၼ်ႈ ၶဝ်ႈယူးရူပ်ႉၵေႃႈမီး။ ႁၼ်တေႃႇထိုင်ယၢမ်းလဵဝ် မၢင်ၸိူဝ်းၵေႃႈ ဢမ်ႇၸၢင်ႈမႃးၶိုၼ်းမိူင်းတႆးၵေႃႈမီး။ ပၢၼ်မိၼ်းဢွင်ႇလႅင်ႇ ယိုတ်းဢမ်းၼၢတ်ႈၼႆႉ ပွတ်းတိူင်းၸႄႈၵႅင်း မိူင်းၶျၢင်း မိူင်းယၢင်းလႅင်လႄႈ မိူင်းတႆး မီးပၢင်တိုၵ်းၵူႈဝၼ်း။ ၵူၼ်းမိူင်းထုၵ်ႇၺႃးဢဝ်တၢႆလႄႈ ၽႆးၽဝ်ႁိူၼ်း ၼပ်ႉႁူဝ်မိုၼ်ႇလင် ပၢႆႈႁူဝ်သႅၼ်ၵေႃႉ မိူၼ်ၼင်ႇ တၢင်းမိူင်းတႆး ပၢၼ် 1996 ထိုင် 1998 ၼၼ်ႉယဝ်ႉ။ ဢမ်ႇမီးၸုမ်းလုမ်ႈၾႃႉမိူင်းလႂ် ၸွႆႈထႅမ်လႆႈလူင်လၢင်၊ ဢမ်ႇပႆႇမီးၸုမ်းၼွၵ်ႈမိူင်းလႂ် ပၼ်တၢမ်ႇတၢင်းၽိတ်းသိုၵ်းမၢၼ်ႈလႆႈ။ ထိုင်တီႈမီးၶေႃႈၵႂၢမ်း ဢၼ်ယၢမ်ႈလၢတ်ႈသွၼ်ၵၼ်မႃးဝႃႈ ၽႂ်ႁဵတ်းဢမ်ႇတြႃးၵေႃႈ မၼ်းတိုၼ်းတေတူၵ်းသုမ်းဢမ်ႇႁၢင်ႉၼႆၵေႃႈ သိုၵ်းမၢၼ်ႈၼႆႉ တိုၼ်းပဵၼ်ၽူႈဢမ်ႇတြႃး တေႃႇၸၢဝ်းၶိူဝ်းတင်းလၢႆ ၼႂ်းမိူင်းႁူမ်ႈတုမ်ၼႆႉသေတႃႉ ႁႂ်ႈမၼ်းတူၵ်းသုမ်းလူႉၵွႆ ပၢၼ်သိုၵ်းမၢၼ်ႈၵေႃႈ ယင်းဢမ်ႇပဵၼ်မႃးလႆႈ။ ၼႂ်းငဝ်းလၢႆးၵပ်ႉၵိၼ်း ၵူႈၽၢႆႇၵူႈတၢင်းၼႆႉ ပုၼ်ႈတႃႇၸိူဝ်ႉၶိူဝ်းၼႆႉ ႁဝ်းပၢႆႈၵေႃႈႁဝ်းၽၢၼ် ႁဝ်းယၢၼ်ဝၢၼ်ႈမိူင်းၵေႃႈ ႁဝ်းတေသုမ်းထႅင်ႈၵူၺ်း။ ၶႂ်ႈယွၼ်းဢဝ်ၶေႃႈၵႂၢမ်း ပူႇမွၼ်ႇၼၢႆးယႃႈႁဝ်း သင်ႇသွၼ်ဝႆႉဝႃႈ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ယူႇၵႂႃႇသဝ်းၵႂႃႇ ပုၼ်ႈတႃႇၵႅတ်ႇၶႄၸိူဝ်ႉၶိူဝ်းလႄႈ တိုၵ်းတေႃးဢဝ်ၶိုၼ်း ၽႅၼ်ႇလိၼ်ၸိုင်ႈတႆးႁဝ်းသေၵမ်း။ ၸဝ်ႈပၢႆးၵမ် ၸၢႆးထုၼ်းလႃႉ မႂ်ႇသုင်တင်းသဵင်ႈၶႃႈ။